မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းထီႉ 20 လိူၼ်ထီႉ 8 ပီ 2025။ ၶႃႈၼၢင်းသႅင်ၵေႃႇ တေဢဝ်လိၵ်ႈဢၼ်ၶႃႈၼၢင်းသႅင်ၵေႃႇ ၵဵပ်းႁွမ်တွမ်တႅမ်ႈဝႆႉ မီးႁူဝ်ၶေႃႈၸိုဝ်ႈဝႃႈ ၵႅဝ်ႈသႅင်ငိုၼ်းၶမ်း ၼႆသေ မႃးလူဢၢၼ်ႇတေႃႇတႆႇၶႆႈၼႄပၼ် ဢူၺ်းၵေႃႉၶဝ်ၶႃႈဢေႃႈ။ ၵႅဝ်ႈသႅင်ငိုၼ်းၶမ်း ရတၼႃႇ ဢုၵ်ႉၸႃႇ ပဵၼ်ၶိူင်ႈၸႂ်ႉတိုဝ်း တိတ်းၸပ်းႁူမ်ႇတူဝ်မႆၶိင်း ပဵၼ်ဢသွင်ႇ ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈႁိၼ်။ ၼိုင်ႈ ၵႅဝ်ႈသႅင် ပဵၼ်ထၢတ်ႈႁိၼ် ဢၼ်ႁဵတ်းႁႂ်ႈထၢတ်ႈမႆႈၼႂ်းတူဝ်ၵူၼ်းႁဝ်း ၽဵင်ႇၵတ်းယဵၼ်လီ သင်လႆႈဢဝ်သွင်ႇတိုဝ်းၸပ်းတူဝ် တေႁိူဝ်ႈႁိူင်းပိူင်းသႂ် မိူၼ်သီငဝ်းၵႅဝ်ႈသႅင်ၼၼ်ႉၶႃႈ။ သွင် ငိုၼ်း ထၢတ်ႈငိုၼ်း တေမီးထၢတ်ႈသၢမ်ပႃး၊ ၼိုင်ႈ ထၢတ်ႈၼမ်ႉ၊ သွင် ထၢတ်ႈလိၼ်၊ သၢမ် ထၢတ်ႈလဵၵ်း ဢၼ်ႁဵတ်းႁႂ်ႈထၢတ်ႈၼႂ်းတူဝ်ၵူၼ်းႁဝ်း ၵတ်းၸိုၼ်ႈသႂ်လီ သင်လႆႈဢဝ်သွင်ႇတိုဝ်းၸပ်းတူဝ် တေၸိုၼ်ႈၸၢင်ႇပၢင်ႇသႂ် မိူၼ်သီငိုၼ်းၼၼ်ႉၶႃႈ။ သၢမ် ၶမ်း ထၢတ်ႈၶမ်း တေမီးထၢတ်ႈသွင်ပႃး၊ ၼိုင်ႈ ထၢတ်ႈၼမ်ႉ၊ သွင် ထၢတ်ႈလိၼ် ဢၼ်ႁဵတ်းႁႂ်ႈထၢတ်ႈၼႂ်းတူဝ်ၵူၼ်းႁဝ်း လွင်ႈၵတ်းလႄႈလွင်ႈမႆႈ ၽဵင်ႇပဵင်းၵၼ်လီ သင်လႆႈဢဝ်သွင်ႇတိုဝ်းၸပ်းတူဝ် တေလႅင်းႁိူဝ်ႈမိူၼ်သီၶမ်းၼၼ်ႉၶႃႈ။ ၵူၼ်းႁဝ်းၶႃႈၵူႈၵေႃႉ ယူႇလူၺ်ႈၸွမ်းထၢတ်ႈၼမ်ႉ ထၢတ်ႈၾႆး ထၢတ်ႈလိၼ် ႁႂ်ႈလႆႈဢဝ် ရတၼႃႇ ၵႅဝ်ႈသႅင်ငိုၼ်းၶမ်း မႃးႁွႆႈတိုဝ်းပဵၼ်ဢသွင်ႇ ပဵၼ်ၶိူင်ႈတိုဝ်းလီ လီၶႃႈယဝ်ႉ။